သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 6 လိူၼ်ၸၼ်ႇၼဝႃႇရီႇ ပီၶရိတ်ႉ 2026 ပီတႆး 2120 ၼီႈ လိူၼ်ၵမ်လွင်ႈ 4 ၶမ်ႈ ဝၼ်းဢင်းၵၢၼ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၵူၼ်းတူၵ်းၶွၵ်ႈ ၸဵတ်းၵေႃႉ ႁႅမ်တၢႆ ၵူၼ်းပႂ်ႉႁူမ်ႇလူမ်ႈၶွၵ်ႈသေ လၵ်ႉပၢႆႈ ၺႃးတီႉၺွပ်းၶိုၼ်း။ ႁွင်ႈၵၢၼ်ၾၢႆႇလိုမ်းလႆ သိုၵ်းမၢၼ်ႈ ဢၢၼ်းယႃႉပႅတ်ႈ သူၼ်မွၵ်ႇ ၵၢင်ဝဵင်းတူၼ်ႈတီးယဝ်ႉ ႁဵတ်းႁၢၼ်ႉတၢင်းၶၢႆ။ ၵူၼ်းဝဵင်းပၢင်လွင်း ၵေႃႉၼိုင်ႈ ႁၢႆတဵမ်လိူၼ်ယဝ်ႉၵေႃႈ ပႆႇႁၼ်။ သိုၵ်းမၢၼ်ႈ ပႆႇယွမ်းပိုတ်ႇၶူဝ်သီႇပေႃႉ ၵူၼ်းမိူင်းယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽေႃးၶတ်ႉ လွင်ႈပၢင်ပၼ်တၢင်းႁူႉ ဢေႇလူင်း လႄႈ ၵူၼ်းၼုမ်ႇမိူင်းၼၢႆး တၢင်းယၢမ်ႈလူႉၸွမ်းၵၢၼ်ဢမ်ႇလီ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ သိုၵ်းဝႃႉ UWSA ပိုၼ်ၽၢဝ်ႇဢွၵ်ႇမႃးဝႃႈ တီႉၺွပ်းလႆႈၶိုၼ်း ၵူၼ်းတူၵ်းၶွၵ်ႈ ၸဵတ်းၵေႃႉ ဢၼ်ႁႅမ်တၢႆ ၵူၼ်းပႂ်ႉဢဝ်ႁူမ်ႇလူမ်ႈသေ လၵ်ႉပၢႆႈ တီႈဝဵင်းၼမ်ႉတိုၵ်း ၸိုင်ႈတႆးပွတ်းႁွင်ႇ ၼႂ်းၼႃႈတီႈသိုၵ်းဝႃႉၵုမ်းၵမ် ဝႃႈၼႆ။ ပူၼ်ႉမႃး မိူဝ်ႈဝၼ်းထီႉ 2 လိူၼ်ၸၼ်ႇဝႃႇရီႇ ၵၢင်ၼႂ် ၵူၼ်းပႂ်ႉႁူမ်ႇလူမ်ႈၶွၵ်ႈ ႁွင်ႉဢဝ်ၵူၼ်းတူၵ်းၶွၵ်ႈ 10 ၵေႃႉ ၵႂႃႇႁဵတ်းၵၢၼ်ၼႂ်းထိူၼ်ႇ ႁိမ်းႁူင်းၾႆးၾႃႉမၢႆ 1 ဝဵင်းၼမ်ႉတိုၵ်း။ ၵူၼ်းတူၵ်းၶွၵ်ႈၸိူဝ်းၼၼ်ႉ ႁဵတ်းႁၢႆႉထုပ်ႉပေႃႉ ၵူၼ်းဢဝ်ႁူမ်ႇလူမ်ႈသေ လၵ်ႉပၢႆႈ။ ၵူၼ်းဢဝ်ႁူမ်ႇလူမ်ႈသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်း ၽွင်းသူင်ႇယူတ်းယႃတူဝ်ၼၼ်ႉ ၵေႃႉၼိုင်ႈ လႆႈလူႉတၢႆၵႂႃႇတီႈႁူင်းယႃ။ ၶိူင်ႈၵွင်ႈၵၢင်ႇၶွင်ၵူၼ်းပႂ်ႉႁူမ်ႇလူမ်ႈၼၼ်ႉၵေႃႈ လၵ်ႉဢဝ်ပႃးၵႂႃႇ ဝႃႈၼႆ။ ထိုင်မႃးၼႂ်းဝၼ်းထီႉ 4 လိူၼ်ၸၼ်ႇဝႃႇရီႇ သိုၵ်းဝႃႉတင်းသိုၵ်းၵူဝ်းၵၢင်ႉ ႁူမ်ႈၵၼ်သေ လိုပ်ႈလမ်းတီႉၺွပ်းၵူၼ်းတူၵ်းၶွၵ်ႈ ၸိူဝ်းပၢႆႈမႅပ်ႈဝႆႉ ၼႂ်းၼႃႈတီႈသိုၵ်းၵူဝ်းၵၢင်ႉၵုမ်းၵမ်။ ဝၼ်းၼၼ်ႉ တီႉၺွပ်းလႆႈၶိုၼ်း ၸဵတ်းၵေႃႉသေ တီႉၵူတ်ႇထတ်းဢဝ်လိူင်ႈၵႂႃႇ ၸွမ်းၼင်ႇပၵ်းပိူင်မီးဝႆႉၼႆ ႁွင်ႈၵၢၼ်ၾၢႆႇပွင်ၶၢဝ်ႇ တႂ်ႈသိုၵ်းဝႃႉၵုမ်းၵမ် ပိုၼ်ၽၢဝ်ႇဝႆႉၼင်ႇၼႆ။ သူၼ်မွၵ်ႇဢၼ်မီးၵၢင်ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ ႁွင်ႈၵၢၼ်ၾၢႆႇလိုမ်းလႆ တႂ်ႈသိုၵ်းမၢၼ်ႈယိုတ်းမိူင်း ဢၢၼ်းၵူၼ်ႇယႃႉပႅတ်ႈသေ တေသၢင်ႈႁၢၼ်ႉတၢင်းၶၢႆ ဝႃႈၼႆ။ ႁွင်ႈၵၢၼ်ၾၢႆႇလိုမ်းလႆ သိုၵ်းမၢၼ်ႈ ႁူမ်ႈတင်းၶွမ်ႇပၼီႇၾၢႆႇၵေႃႇသၢင်ႈ ၼႄၶေႃႈဢၢင်ႈဝႃႈ ပဵၼ်တႃႇဝဵင်းၶိုၼ်ႈယႂ်ႇၶိုတ်းၸၼ်ႉၼႆသေ တၢင်ႇလိၵ်ႈယွၼ်းဝႆႉတီႈလူင်ပွင်ၸိုင်ႈမိူင်းတႆး တႂ်ႈသိုၵ်းမၢၼ်ႈ ၼႂ်းလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 5 ပီ 2025 ပူၼ်ႉမႃးၼႆႉ ဝႃႈၼႆ။ ၵူၼ်းပိုၼ်ႉတီႈတူၼ်ႈတီးၵေႃႉၼိုင်ႈ ထတ်းသၢင်လၢတ်ႈဝႃႈ သူၼ်မွၵ်ႇၵၢင်ဝဵင်းတူၼ်ႈတီးၼႆႉ ပဵၼ်တီႈၵူၼ်းမိူင်း လိုဝ်ႈႁိူဝ်ႉလိုဝ်ႈၸႂ် တီႈဢမ်ႇလႆႈပၼ်ငိုၼ်းသေ ၶဝ်ႈဢႅဝ်ႇလႄႇလႆႈ မီးတီႈၼႆႈတီႈလဵဝ်ၵူၺ်း။ ပေႃးယႃႉပႅတ်ႈသူၼ်မွၵ်ႇၼႆႉသေ သၢင်ႈႁၢၼ်ႉတၢင်းၶၢႆၼႆတႄႉ တီႈဝဵင်းဢမ်ႇမီးတၢင်းႁၢင်ႈလီ တီႈလိုဝ်ႈတီႈယင်ႉၵေႃႈ ဢမ်ႇမီးယဝ်ႉ ဝႃႈၼႆ။ ႁွင်ႈတၢင်းၶၢႆဢၼ်တေသၢင်ႈၼႆႉ ႁွင်ႈၵၢၼ်ၾၢႆႇလိုမ်းလႆသိုၵ်းမၢၼ်ႈ လႄႈ ၶွမ်ႇပၼီႇၵေႃႇသၢင်ႈ သျၢၼ်းသျႄႇရီႇ တေႁူမ်ႈၵၼ်ႁဵတ်းသၢင်ႈၵႂႃႇ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈၵမ်ႈၽွင်ႈတႄႉ ဢွၵ်ႇသဵင်သၢၼ်ၶတ်းဝႆႉ ဝႃႈၼႆ။ တီႈဝဵင်းတူၼ်ႈတီးၼႆႉ မီးသူၼ်မွၵ်ႇသၢမ်တီႈ ပဵၼ်သူၼ်မွၵ်ႇမျႃႉၵၼ်ႇတႃႇ၊ သူၼ်မွၵ်ႇႁူဝ်ဝဵင်း မီးၶူဝ်ၸိူၵ်ႈ လႄႈ သူၼ်မွၵ်ႇၵၢင်ဝဵင်း။ ၼႂ်းၼၼ်ႉ ဢၼ်ၵူၼ်းမိူင်းဢမ်ႇလႆႈပၼ်ငိုၼ်းသေ ၶဝ်ႈဢႅဝ်ႇလႄႇၼၼ်ႉ ပဵၼ်သူၼ်မွၵ်ႇၵၢင်ဝဵင်းၼႆႉ ဝႃႈၼႆ။ ၵူၼ်းၸၢႆးၵေႃႉၼိုင်ႈ ယူႇတီႈၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ၵႂႃႇသူၼ်ၼႆသေ ႁၢႆတူဝ်ၵႂႃႇ ႁိုင်မႃးၶၢဝ်းတၢင်းလိူၼ်ပၢႆယဝ်ႉသေတႃႉ ပႆႇႁၼ်တူဝ် ပေႃႈမႄႈၵူၼ်းႁိူၼ်း မႆႈၸႂ်ႁႅင်းဝႆႉ။ မၼ်းၸၢႆးၸိုဝ်ႈႁွင်ႉ ၶုၼ်မွင်ႇ ယူႇဝၢၼ်ႈမူၼ်းပိၼ်ႇ ဝဵင်းသီႇၵိပ်ႇ ၸႄႈဝဵင်းပၢင်လွင်း။ မိူဝ်ႈပူၼ်ႉမႃး ဝၼ်းထီႉ 4 လိူၼ်တီႇသႅမ်ႇပႃႇ ပီၵၢႆၼၼ်ႉ လၢတ်ႈဝႃႈ တေၵႂႃႇသူၼ်ၼႆသေ ဢွၵ်ႇႁိူၼ်းၵႂႃႇ တေႃႇထိုင်ယၢမ်းလဵဝ် ႁိုင်မႃးၶၢဝ်းတၢင်း တဵမ်လိူၼ်ယဝ်ႉသေတႃႉ ပႆႇႁၼ်ပွၵ်ႈမႃးၶိုၼ်း ႁၢႆၵႂႃႇတီႈလႂ် ၺႃးတီႉၺွပ်းတူဝ်ဝႆႉႁိုဝ် ဢၼ်ဝႃႈၼၼ်ႉ ပႆႇမီးၽႂ်ႁူႉၸွမ်း ဝႃႈၼႆ။ ပေႃႈမႄႈပီႈၼွင်ႉၼႆႉ ၵူၼ်းၼႂ်းမူႇဝၢၼ်ႈ ၸွမ်းႁႃတူဝ်မၼ်းၸၢႆး ၼႂ်းသူၼ်ၼႂ်းထိူၼ်ႇသေတႃႉ တေႃႇထိုင်မိူဝ်ႈဝႃးၼႆႉ ပႆႇႁၼ်။ မိူဝ်ႈႁၢင်လိူၼ်ပူၼ်ႉမႃးၼႆႉၵေႃႈ ဢွၼ်ႇၸၢႆး ဢႃႇယု 16 ပီ ၵေႃႉၼိုင်ႈ ယူႇတီႈဝဵင်းတူၼ်ႈတီး ၵႂႃႇတၢင်းၼွၵ်ႈၵမ်းၼိုင်ႈၼႆသေ ၶီႇလူတ်ႉၶိူင်ႈဢွၵ်ႇႁိူၼ်းၵႂႃႇ ႁိုင် 1 ဝူင်ႈယဝ်ႉ ဢမ်ႇႁၼ်ပွၵ်ႈမႃးၶိုၼ်း။ ၼႂ်းဝၼ်းထီႉ 30 ၼႆႉ ၸင်ႇထူပ်းႁၼ်ၶၢပ်ႈတူဝ်ဢွၼ်ႇၸၢႆးၼၼ်ႉ ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၶၢဝ်းတၢင်းၸမ် 5 ပီမႃးၼႆႉ ၵူၼ်းၼုမ်ႇၸဵမ်ယိင်းၸဵမ်ၸၢႆး ၵႆႉႁၢႆ ၵမ်ႈၽွင်ႈၺႃးတီႉၺွပ်း ႁဵတ်းပဵၼ်တူဝ်ယိူဝ်ႇ၊ ၵမ်ႈၽွင်ႈၵေႃႈ ၺႃးၸူၼ်ႁဵတ်းႁၢႆႉ ၶႃႈႁႅမ်တၢႆပႅတ်ႈ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ။ ႁူဝ်ပီ 2026 ၼႂ်းလိူၼ်ၸၼ်ႇဝႃႇရီႇၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ MNDAA ႁူပ်ႉဢုပ်ႇဢူဝ်းၵၼ်ထႅင်ႈ။ တီႈပၢင်ၵုမ်ဢုပ်ႇဢူဝ်းၼၼ်ႉ လႆႈၶေႃႈတူၵ်းလူင်းၵၼ်ဝႃႈ သိုၵ်းၵူဝ်းၵၢင်ႉ တင်ႈၵဵတ်ႉလၢၼ်ႇဝႆႉၸွမ်း သဵၼ်ႈတၢင်းလူင် ၵႄႈၵၢင်သီႇပေႃႉ လႄႈ လႃႈသဵဝ်ႈၼၼ်ႉ လႆႈထွႆဢွၵ်ႇၵႂႃႇ ယူႇသဝ်းၸွမ်းဝၢၼ်ႈ ၸိူဝ်းႁၢင်ႇၵႆၵၼ်တင်းသဵၼ်ႈတၢင်းလူင် ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 1 ပီ 2026 သိုၵ်းၵူဝ်းၵၢင်ႉ တႄႇထွႆဢွၵ်ႇၵႂႃႇၸွမ်းဝၢၼ်ႈ ဢၼ်လုၵ်ႉတၢင်းဝဵင်းသီႇပေႃႉ ၽႄဢွၵ်ႇတၢင်းထုင်ႉၼမ်ႉလၼ်ႈ တီႈတၢင်းၽႄၵဝ်ႈလၵ်း ၸိူဝ်းပၵ်းယူႇသဝ်းဝႆႉ တၢင်းၼႃႈမၢၵ်ႇၶေႃၼၼ်ႉၵေႃႈ ထွႆဢွၵ်ႇၵႂႃႇယူႇဝႆႉ တၢင်းဝၢၼ်ႈပၢင်ၼိဝ်ႉ ၵုင်းမူင်းယဝ်ႉၼႆ ၵူၼ်းၼုမ်ႇၼႂ်းသီႇပေႃႉၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုၵ်းၶႄႇၵူဝ်းၵၢင်ႉၼႆႉ ယၢမ်းလဵဝ် ၵိုတ်းဝႆႉၸွမ်း ၽၢႆႇဢွၵ်ႇတၢင်းၵႃး ၼႂ်းၵႄႈပၢင်ၼိဝ်ႉ ၵႂႃႇတၢင်းဝၢၼ်ႈသွင်ၵႄး ဝၢၼ်ႈသႅင်ၵႅဝ်ႉ ဝၢၼ်ႈႁူဝ်ယႃႉ ၼိူဝ်သဵၼ်ႈတၢင်းလူင် ႁၢႆးဝေး သီႇပေႃႉ လႃႈသဵဝ်ႈၼႆႉ ဢမ်ႇမီးၸုမ်းသိုၵ်းလႂ် တင်ႈၵဵတ်ႉလၢၼ်ႇယဝ်ႉ ဝႃႈၼႆ။ ယၢမ်းလဵဝ် ၶူဝ်လူင်ဝဵင်းသီႇပေႃႉၼႆႉ သိုၵ်းမၢၼ်ႈၵုမ်းၵမ်ဝႆႉၶိုၼ်းသေတႃႉ ႁၼ်တေႃႇထိုင်ဝၼ်းထီႉ 5 ၼႆႉ ပႆႇပိုတ်ႇပၼ်ၶိုၼ်း ႁဵတ်းႁႂ်ႈၵူၼ်းမိူင်း ယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉ ၶၼ်ၶူဝ်းၵုၼ်ႇၵေႃႈ ပုင်ႈၶိုၼ်ႈႁႅင်းဝႆႉၼႆ ၵူၼ်းသီႇပေႃႉၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပၢင်တိုၵ်းသိုၵ်းမၢၼ်ႈယိုတ်းမိူင်း တင်းၸုမ်းလုၵ်ႉၽိုၼ်ႉ ၼႂ်းၵႄႈၾၢႆၶုၼ်ပၢင်လွင်း ၸိုင်ႈတႆးပွတ်းၸၢၼ်းၼၼ်ႉ ႁိုင်မႃးၶၢဝ်းတၢင်း 4 လိူၼ်ပၢႆယဝ်ႉသေတႃႉ သွင်ၾၢႆႇတိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ ဝႃႈၼႆ။ တႄႇလိူၼ်ဢွၵ်ႇထူဝ်ႇပႃႇ ပီ 2025 ပူၼ်ႉမႃးၼၼ်ႉ သိုၵ်းမၢၼ်ႈႁူမ်ႈတင်း ပြည်သူ့စစ် ပဢူဝ်းသေ ပဵၼ်ပၢင်တိုၵ်းၵၼ်တင်း ၸုမ်းႁူမ်ႈမွင်းသိုၵ်းယၢင်းလႅင် ႁိမ်းႁွမ်းဝၢၼ်ႈ ၸလူင်တႂ်ႈ လႄႈ ၸလူင်ၼိူဝ်။ ပူၼ်ႉမႃး မိူဝ်ႈဝၼ်းထီႉ 4 ဝၼ်းတိတ်ႉ ၶၢဝ်းယၢမ်းႁူဝ်ၶမ်ႈ 5 မူင်းၶိုင်ႈ သိုၵ်းမၢၼ်ႈ လၢမ်းယိုဝ်းၵွင်ႈလူင်သႂ်ႇ တၢင်းဝၢၼ်ႈၸလူင်ၼိူဝ်။ ဝၢၼ်ႈၼၼ်ႉၵူၺ်းၼင်ႇၵဝ်ႇ ၽဝ်ႁိူၼ်းယေးၵူၼ်းဝၢၼ်ႈ လူႉၵွႆထႅင်ႈလၢႆလၢႆလင် ႁူဝ်ၼပ်ႉတႄႉတေႃႇတႄႉ ပႆႇမီးၽႂ်ယိုၼ်ယၼ်။ ယွၼ်ႉသိုၵ်းသွင်ၾၢႆႇ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉလႄႈ ၵူၼ်းပိုၼ်ႉတီႈ ၼပ်ႉႁူဝ်ႁဵင်ၵေႃႉ လႆႈငိူင်ႉပၢႆႈၽေးသိုၵ်းဝႆႉ။ ပဵၼ်ၶၢဝ်းပုၵ်ႇသွမ်ႈ ဢဝ်မၢၵ်ႇၶွၵ်ႈတွင်ႉၼမ်ႉၼႆသေတႃႉၵေႃႈ ဢမ်ႇႁတ်းပွၵ်ႈမိူဝ်းၶိုၼ်းႁိူၼ်း လႆႈသေႃးယူႇဝႆႉ တီႈၼႂ်းထိူၼ်ႇၼႂ်းၶိူဝ်းလႄႈ တၢင်ႇတီႈတၢင်ႇဝဵင်း ယႃႇၽိူဝ်ႇတႃႇႁႃၵိၼ်လဵင်ႉတွင်ႉ ဝႃႈၼႆ။ ပီ 2025 ပူၼ်ႉမႃးၼႆႉ ၶႅၵ်ႇၼွၵ်ႈမိူင်း ၸိူဝ်းၶဝ်ႈဢႅဝ်ႇလႄႇတွင်ႈတဵဝ်း ၼႂ်းမိူင်းထႆး မီးထိုင် 32 လၢၼ်ႉပၢႆ ယွမ်းလူင်းၵႂႃႇလိူဝ်သေ မိူဝ်ႈပီ 2024 တႃႇ 7.23%။ ႁွင်ႈၵၢၼ်ၽၢႆႇလဵၼ်ႈဢဵၼ်ႁႅင်းလႄႈ ၽၢႆႇဢႅဝ်ႇလႄႇတွင်ႈတဵဝ်းမိူင်းထႆး ယိုၼ်ယၼ်လၢတ်ႈဝႆႉၼင်ႇၼႆ။ လွင်ႈၼႆႉ ပဵၼ်ဢၼ်ယွမ်းလူင်းၵႂႃႇလိူဝ်ႁႅင်း ၼႂ်းၶၢဝ်းတၢင်း 10 ပီပၢႆမႃး။ ပႆႇပႃး ၽွင်းမိူဝ်ႈတၢင်းပဵၼ် ၶူဝ်ႊဝိတ်ႉ 19 လမ်းၽႄႈၼၼ်ႉ ငိုၼ်းၶဝ်ႈဢၼ်လႆႈမႃးတီႈၶႅၵ်ႇဢႅဝ်ႇလႄႇတွင်ႈတဵဝ်းသမ်ႉ 1.53 ထရီႇလီႇယၼ်ႇဝၢတ်ႇ ယွမ်းလူင်းၵႂႃႇလိူဝ်သေ မိူဝ်ႈပီ 2024 4.71%။ ၶႅၵ်ႇၼွၵ်ႈမိူင်း ၸိူဝ်းမႃးဢႅဝ်ႇလႄႇၼႂ်းမိူင်းထႆး ၼမ်သုတ်းပဵၼ်ၵူၼ်းမိူင်းမလေးသျႃး မီး 4.5 လၢၼ်ႉ၊ မိူင်းၶႄႇ 4.4 လၢၼ်ႉ၊ မိူင်းဢိၼ်ႇတိယ 2.4 လၢၼ်ႉ၊ မိူင်းရတ်ႉသျႃး 1.8 လၢၼ်ႉလႄႈ မိူင်းၵူဝ်းရီးယႃးၸၢၼ်း 1.5 လၢၼ်ႉၵေႃႉ ဝႃႈၼႆ။ ငိုၼ်းၶဝ်ႈဢၼ်လႆႈမႃးတီႈၶႅၵ်ႇဢႅဝ်ႇလႄႇတွင်ႈတဵဝ်း မီး 1.16 ထရီႇလီႇယၼ်ႇဝၢတ်ႇ။ ငိုၼ်းၶဝ်ႈဢၼ်လႆႈမႃးတီႈၶႅၵ်ႇၼွၵ်ႈမိူင်းလႄႈ ၼႂ်းမိူင်းသမ်ႉ ႁူမ်ႈသဵင်ႈ မီးၸမ် 2.7 ထရီႇလီႇယၼ်ႇဝၢတ်ႇ။ သင်တႅၵ်ႈၵၼ်တင်းပီပူၼ်ႉမႃးၸိုင် ပဵၼ်ဢၼ်ယွမ်းလူင်းၵႂႃႇ 1.3% ၼႆယဝ်ႉ။ ၼႂ်းပီ 2026 ၼႆႉ မိူင်းထႆးယိူင်းဢၢၼ်းဝႆႉ တေၸၼ်ၸႂ်ၶႅၵ်ႇၼွၵ်ႈမိူင်းမႃးဢႅဝ်ႇလႄႇ တႃႇႁူဝ်ၼပ်ႉၵူၼ်း 36.7 လၢၼ်ႉ ဝႃႈၼႆ။ မိူဝ်ႈပီၵၢႆပူၼ်ႉမႃးၼႆႉ မိူင်းထႆးလႆႈႁပ်ႉၽွၼ်းတုမ်ႉယွၼ်ႈ ၽေးၽႅၼ်ႇလိၼ်ဝႆ တီႈမိူင်းမၢၼ်ႈ ယွၼ်ႉလွင်ႈလွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၸႃးၽႅၼ်ႉ၊ ပၼ်ႁႃပၢင်တိုၵ်းၸွမ်းလႅၼ်လိၼ် ထႆးတင်းၵမ်ႇပေႃးတီးယႃး၊ ၽေးၼမ်ႉထူမ်ႈၼမ်ႉၼွင်းလႄႈ ပၼ်ႁႃလွင်ႈၵပ်းၵိၼ်းၵၢၼ်မိူင်း ၸိူဝ်းၼႆႉသေ ႁဵတ်းႁႂ်ႈမႃးတုမ်ႉတိူဝ်ႉ ၼႂ်းၵၢၼ်ဢႅဝ်ႇလႄႇတွင်ႈတဵဝ်း ၸိူဝ်းၼႆႉ ဝႃႈၼႆ။ ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၼႆႉ လူင်ပွင်ၸိုင်ႈမိူင်းမလေးသျႃး တႄႇၶူၼ်ႉသွၵ်ႈႁႃၶိုၼ်း ႁိူဝ်းမိၼ်ၶွင်သၢႆၵၢၼ်မိၼ်မလေးသျႃး Malaysia Airlines ဢၼ်ႁၢႆၵႂႃႇ မိူဝ်ႈပူၼ်ႉမႃး 11 ပီ တီႈၼမ်ႉသမုတ်ႉတရႃႇဢိၼ်းတီးယႃး ပွတ်းၸၢၼ်း ဝႃႈၼႆ။ လူင်ပွင်ၸိုင်ႈမိူင်းမလေးသျႃး ႁဵတ်းၶေႃႈတူၵ်းလူင်းၵၼ်တင်း ၶွမ်ႇပၼီႇ Ocean Infinity ဢၼ်ပၵ်းတီႈမိူင်းဢမေႇရိၵၢၼ်ႇသေ တႄႇၵၢၼ်ၶူၼ်ႉသွၵ်ႈႁႃၶိုၼ်း။ တီႈၼႂ်းၶေႃႈတူၵ်းလူင်းၼၼ်ႉ ပႃးဝႆႉဝႃႈ သင်ဢမ်ႇႁၼ် တေဢမ်ႇဢဝ်ငိုၼ်း no fine no fee ဝႃႈၼႆ။ ၵူၺ်းၵႃႈ သင်ဝႃႈႁၼ်ပွတ်းတွၼ်ႈႁိူဝ်းမိၼ်သေ ဢၼ်ၼၼ်ႉၼႆၸိုင် တေလႆႈပၼ်ငိုၼ်းတီႈၶွမ်ႇပၼီႇ တႃႇ 70 လၢၼ်ႉတေႃႇလႃႇ ၼႆယဝ်ႉ။ ၶွမ်ႇပၼီႇ Ocean Infinity ၼႆႉ တေၸႂ်ႉလွၵ်းလၢႆးပၢႆးၸၢၵ်ႈ ၶိူင်ႈမိၼ်တရူၼ်းလမ်ၼမ်ႉသေ တႄႇၵၢၼ်သွၵ်ႈႁႃၵႂႃႇ ၼႂ်းတူင်ႈတၢင်ပိုၼ်ႉတီႈ ၼႂ်းတၢင်းၵႂၢင်ႈ 15,000 လွၵ်းလၵ်း ဢၼ်မီးလွင်ႈထၢင်ႇထိူမ်ဝႃႈ ပဵၼ်ၼွင်ႈတီႈႁိူဝ်းမိၼ်ယၢတ်ႇတူၵ်းၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 3 ပီ 2014 ၼၼ်ႉ ႁိူဝ်းမိၼ်ၶွင်သၢႆၵၢၼ်မိၼ်မလေးသျႃး Boeing 777 မၢႆဢွၵ်ႇၶၢဝ်းတၢင်း MH370 တၢင်ႇၵူၼ်းဢွၵ်ႇၶၢဝ်းတၢင်း 200 ပၢႆသေ ၽွင်းတိုၵ်ႉလုၵ်ႉတီႈဝဵင်းၵႂႃႇလႃႇလမ်ႇပူႇ မိူင်းမလေးသျႃး တေၵႂႃႇတီႈဝဵင်းပေႇၵျိၼ်း မိူင်းၶႄႇၼၼ်ႉ ၶၢတ်ႇလွင်ႈၵပ်းသိုပ်ႇသေ ႁၢႆလႆႈၵႂႃႇ တေႃႇထိုင်ယၢမ်းလဵဝ် ဢမ်ႇမီးၽႂ်ယိုၼ်ယၼ်လႆႈတႅတ်ႈတေႃး။ ပေႃးပၢင်တိုၵ်းယဝ်ႉတူဝ်ႈသေ ၸိူဝ်းပၢႆႈၽေးသိုၵ်းၼၼ်ႉ ပွၵ်ႈမႃးယူႇၶိုၼ်းတီႈဝၢၼ်ႈၵဝ်ႇမိူင်းၼွၼ်းၵေႃႈ လွတ်ႈၽေးယဝ်ႉႁႃႉ။ သင်ၸိူဝ်ႉဝႃႈ ပိုၼ်ႉတီႈဢၼ်ပဵၼ်ပၢင်တိုၵ်းယူႇ ဢမ်ႇၼၼ် ဢၼ်ယၢမ်ႈပဵၼ်ပၢင်တိုၵ်းယဝ်ႉၼၼ်ႉ ၵူၼ်းဝၢၼ်ႈပွၵ်ႈမႃးယူႇၶိုၼ်းတီႈႁိူၼ်းတီႈယေးသေ ၾၢင်ႉယူႇၾၢင်ႉၵိၼ် လွင်ႈၵႂႃႇလွင်ႈပႆလူးလႃႇ တေဢမ်ႇမီးလွင်ႈတုမ်ႉတိူဝ်ႉသင်ယူဝ်ႉၼႆ ၶႄႇတေၸၢင်ႈဝူၼ်ႉၵၼ်ၸိူင်ႉၼၼ်ယူႇ။ မီးၶႃႈဢေႃႈ၊ ၵူၼ်းတင်းဝၢၼ်ႈတင်းဝဵင်း ႁူမ်ႈၵၼ်တုမ်ႉတိူဝ်ႉမူတ်းၶႃႈဢေႃႈ။ တုမ်ႉတိူဝ်ႉၸိူင်ႉႁိုဝ်လႃႇၼႆၸိုင် ၵူၼ်းၸိူဝ်းပၢႆႈၽေးသိုၵ်းၵႂႃႇ မီးဝႆႉတၢင်ႇဝၢၼ်ႈတၢင်ႇဝဵင်းၵေႃႈ ဢမ်ႇႁတ်းပွၵ်ႈယူႇသဝ်းၶိုၼ်း တီႈဝၢၼ်ႈၵိူတ်ႇမိူင်းၼွၼ်း။ ၸိူဝ်းဢၼ်ဢမ်ႇၸၢင်ႈႁဵတ်းႁိုဝ်သေ ၵႃႈလႆႈပွၵ်ႈၶိုၼ်းၼၼ်ႉၵေႃႈ တေဢွၼ်ၵၼ်ၵူဝ်သေ ဢမ်ႇႁတ်းၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈ ၵၢၼ်ႁႆႈၵၢၼ်သူၼ်ၸိူဝ်းၼႆႉ၊ ဢမ်ႇႁတ်းၵႂႃႇၵဵပ်းမၢၵ်ႇၶဝ်ႈတဝ်ႈၼမ်ႉ၊ ဢမ်ႇႁတ်းၵႂႃႇႁႃႁဵပ်းႁႃၼေႃႇ ႁႃၽၵ်းႁႃယိူဝ်ႈ ၼႂ်းႁႆႈၼႂ်းသူၼ်။ လုၵ်ႈဢွၼ်ႇၼေႃႇတႅၼ်းၶိူဝ်း ဢမ်ႇႁတ်းၵႂႃႇႁဵၼ်းလိၵ်ႈတီႈႁူင်းႁဵၼ်း။ လွင်ႈလွၵ်ႇငိုတ်ႈတေႃႇၸႂ်ၵူၼ်းဝၢၼ်ႈၸိူဝ်းၼႆႉၵေႃႈ ပဵၼ်ၶၢၵ်ႇၼၢမ် ဢၼ်ႁၢမ်ႈႁႄႉတၢင်းၶိုၼ်ႈယႂ်ႇမႂ်ႇသုင် ၵူၼ်းဝၢၼ်ႈၵူၼ်းမိူင်းဢၼ်ၼိုင်ႈၶႃႈဢေႃႈ။ ၸႂ်ႈၶႃႈဢေႃႈ။ ဢၼ်ထုၵ်ႇလီဝႄႈတႄႉ ၼႂ်းၶၢဝ်းတၢင်းပၢင်တိုၵ်းၼႆႉ တိုၼ်းတေဢမ်ႇလႆႈသႂ်ႇသိူဝ်ႈၶူဝ်းသိုၵ်း၊ တေဢမ်ႇလႆႈယိပ်းၶူဝ်းၸႂ်ႉသိုၵ်းလႃးလႃး။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းလၢႆးသၢင်ႈ ဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉတႄႉပဵၼ် ၼိုင်ႈ ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ၊ သွင် ၽူႈဢၼ်မီးလွင်ႈၼွင်ႇၵၢႆႇ ၶဝ်ႈပႃးၸွႆႈထႅမ်ၽႅၼ်ၵၢၼ် သူင်ႇၶၢဝ်ႇပၼ်ၼႃႈၵၢၼ် ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ သၢမ် ၵူၼ်းသိုၵ်းၸိူဝ်းလုၵ်ႉတီႈတပ်ႉသိုၵ်းသေ တိုၵ်ႉပွၵ်ႈၶိုၼ်းႁိူၼ်း ဢမ်ႇၼၼ် တိုၵ်ႉလုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၶိုၼ်း တီႈငဝ်ႈၸုမ်းၸိူဝ်းၼႆႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ၵွပ်ႈၼၼ်လႄႈ ဝၢႆးပၢင်တိုၵ်းယဝ်ႉၵေႃႈ တႃႇတေလွတ်ႈၽေးၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ႁႂ်ႈမေႃယူႇသဝ်း ႁႂ်ႈမေႃလဵပ်ႈႁဵၼ်း ၵူၼ်းလႄႈ သိင်ႇဝႅတ်ႉလွမ်ႉလီလီ။ ၸုမ်းယိပ်းၵွင်ႈၵၢင်ႇသိုၵ်းၼႆၵေႃႈ ႁႂ်ႈမေႃတူၺ်းလူလုမ်းလႃးၵူၼ်းမိူင်း ႁႂ်ႈမေႃၽဵဝ်ႈၵဵပ်းလၢင်ႉပိုၼ်ႉတီႈ ၼႂ်းဝၢၼ်ႈၼႂ်းသူၼ် တီႈဢၼ်ၸုမ်းသိုၵ်းယၢမ်ႈၵႂႃႇပၵ်းသဝ်း တီႈပၢင်သဝ်းၵဝ်ႇၸိူဝ်းၼႆႉ ပၼ်ၶိုၼ်း တႃႇႁႂ်ႈၵူၼ်းမိူင်းလႆႈလွတ်ႈၽေး။ ဢၼ်ၵူၼ်းသိုၵ်းလႄႈၵူၼ်းမိူင်းထုၵ်ႇလီၾၢင်ႉတႄႉ ပၢင်တိုၵ်းပဵၼ်တီႈလႂ်ၵေႃႈ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈတူင်ႇတၢင်ႇၼၼ်ႉ ၽၢၼ်ၵိၼ်း လူႉသုမ်းၸၢတ်ႈပၢၼ်ယဝ်ႉ ၼႆၼၼ်ႉၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ပၢင်ပၼ်တၢင်းႁူႉ ဢေႇလူင်းလႄႈ ၵူၼ်းၼုမ်ႇမိူင်းၼၢႆး တၢင်းယၢမ်ႈလူႉၸွမ်းၵၢၼ်ဢမ်ႇလီ ၼႆၼၼ်ႉၶႃႈဢေႃႈ။ ၸွမ်းၼင်ႇထုင်းၵႂၢမ်းမီးဝႆႉဝႃႈ ၵူၼ်းႁူႉၼမ် ၵူၼ်းၵမ်ဢေႇ ၼႆၼၼ်ႉ ၵၢပ်ႈပၢၼ်လႄႈ ငဝ်းလၢႆးမိူင်းႁူမ်ႈတုမ်မၢၼ်ႈ ပႃးၸဵမ်မိူင်းတႆး ပတ်းပိုၼ်ႉယၢမ်းလဵဝ် ပဵၼ်ၼၼ်ဝႆႉ။ တၢင်းႁူႉတၢင်းႁၼ်ၼမ်သေတႃႉ တႃႇတေတိုဝ်းၵမ်ၸွမ်းလၢႆးတၢင်းလီၼၼ်ႉ ဢေႇၼႃႇ။ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇယၢမ်းလဵဝ် ႁူႉၸွတ်ႇႁၼ်ၸေးသေတႃႉ ႁႂ်ႈပႆၸွမ်းသဵၼ်ႈတၢင်းဢၼ်ထုၵ်ႇၼၼ်ႉ ဢေႇလူင်း။ မိူၼ်ၼင်ႇ ပွတ်းတၢင်းမိူင်းၼၢႆး ၸိုင်ႈတႆးပွတ်းၸၢၼ်းၼႆႉ ၵူၼ်းတိတ်းၸပ်းယိၼ်းယႃႈမဝ်းၵမ်ၵေႃႈလိူင်ႇ၊ ၵူၼ်းသႅၼ်းမႂ်ႇ ဢႃႇယုပႆႇထူၼ်ႈထိုင်သေ ပႆတၢင်းၽိတ်းၵေႃႈၼမ်။ ဢၼ်ၵူၼ်းမိူင်းမုင်ႈမွင်း ႁႂ်ႈမီးၵူၼ်းၼုမ်ႇပဵၼ်မႃး ၽူႈဢွၼ်ႁူဝ်လီၼႆၼၼ်ႉ မိူဝ်ႈလႂ်တေမီးမႃး။ လီၼၵ်းၸႂ် ဢၼႃႇၵၢတ်ႈ ၽဝၵူၼ်းၼုမ်ႇၼႃႇၼႆ ၵူၼ်းမိူင်းၼၢႆးလၢတ်ႈ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တၢင်းႁူႉတၢင်းႁၼ်ၼႆႉ လူၺ်ႈဢမ်ႇလူဝ်ႇမီးၶူးသွၼ်မေႃသွၼ်သေ ႁဵၼ်းႁူႉဢဝ်ႁင်းၵူၺ်းလႆႈ ၼိူဝ်ဢွၼ်ႊလၢႆႊ ၼိူဝ်ပလႅတ်ႉၾွမ်းလၢႆဢၼ်လႆႈယူႇသေတႃႉ တႃႇၵူၼ်းၼုမ်ႇဝၼ်းမိူဝ်ႈၼႆႉ ပေႃးတေမေႃပွင်ႇၸႂ်ႁူႉႁၼ်သေ ႁဵတ်းၸွမ်းလွင်ႈလီၼၼ်ႉတႄႉ ဢမ်ႇငၢႆႈ။ ပိူင်လူင်ၵေႃႈ ပဵၼ်ယွၼ်ႉၵၢၼ်မိူင်းၵၢၼ်သိုၵ်းသုၵ်ႉယုင်ႈသေ ပၢင်ပၼ်တၢင်းႁူႉဢေႇလူင်။ တႃႇတေမီးၸုမ်းတူင်ႇၵူၼ်းလူင်းပိုၼ်ႉတီႈပၼ်တၢင်းႁူႉၵေႃႈ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်းသေ ဢမ်ႇထၢင်ႇႁၢင်ႈ။ ၸုမ်းတူင်ႇၵူၼ်းၵမ်ႈၼမ် ၸိူဝ်းဢၼ်လႆႈပိုင်ႈငိုၼ်းၵွင်ၵၢင်ၼွၵ်ႈမိူင်းသမ်ႉ ၺႃးတတ်းငိုၼ်းၽွင်းၸွမ်ၸိုင်ႈဢမေႇရိၵၢၼ်ႇ ၵိုတ်းပႅတ်ႈၵၢၼ်ၵမ်ႉၸွႆႈၵူႈမိူင်းမိူင်း။ မိူဝ်ႈသိုၵ်းမၢၼ်ႈပႆႇယိုတ်းမိူင်းၵွၼ်ႇၼႃႈပီ 2021 ၼၼ်ႉတႄႉ ၶၢဝ်းတၢင်း 4-5 ပီ ဝၢၼ်ႈမိူင်းဢမ်ႇမီးပၢင်တိုၵ်းသိုၵ်းသိူဝ်လႄႈ လႆႈဝႃႈမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃးယူႇၵမ်းၼိုင်ႈ။ ၵူၺ်းၵႃႈ ဝၢႆးသေသိုၵ်းမၢၼ်ႈယိုတ်းမိူင်းၵမ်းၼႆႉယဝ်ႉ မိူၼ်ႁၢင်ႈႁူၼ်လင်ၵႂႃႇၶိုၼ်းလၢႆသိပ်းပီ။ ၼႂ်းလိူၼ်ထူၼ်ႈ 2 ပီ 2024 ၼၼ်ႉ သိုၵ်းမၢၼ်ႈတႄႇပိုၼ်ၽၢဝ်ႇႁွင်ႉၵူၼ်းၼုမ်ႇၵႂႃႇၽိုၵ်းၵၢၼ်သိုၵ်းလႄႈ ဢဝ်ပဵၼ်ပၼ်ႁႃလူင်ဢၼ်ၼိုင်ႈ ႁဵတ်းႁႂ်ႈၵူၼ်းၼုမ်ႇၽုင်ႉပၢႆႈဢွၵ်ႇမိူင်းသေ သဵၼ်ႈတၢင်းၶိုၼ်ႈယႂ်ႇၵူၼ်းၼုမ်ႇၶၢတ်ႇႁၢႆဝႆႉ။ ဝၢႆးသေသိုၵ်းမၢၼ်ႈဢွၵ်ႇပိူင်ၵဵပ်းသိုၵ်းယဝ်ႉ သိုၵ်းၸၢဝ်းၶိူဝ်းၸိူဝ်းဢမ်ႇၸႂ်ႈသိုၵ်းမၢၼ်ႈၵေႃႈ ဢွၵ်ႇပိူင်ၵဵပ်းသိုၵ်းမိူၼ်ၵၼ် သမ်ႉၵဵပ်းဢဝ်ၸွမ်းဝဵင်းဢၼ်ၶဝ်ၶဝ်ႈထိုင်လႆႈမွၵ်ႈၼၼ်ႉၵူၺ်း။ မိူၼ်ၼင်ႇၼႂ်းမိူင်းတႆးၵေႃႈ ၵူၼ်းမိူင်းဢွၼ်ၵၼ်ထၢင်ႇဝႃႈ ပေႃးၶဝ်ႈႁၢပ်ႇၵၢၼ်သိုၵ်းၼႂ်းသိုၵ်းၸၢဝ်းၶိူဝ်းၽႂ်မၼ်းယဝ်ႉ တေလွတ်ႈပိူင်သိုၵ်းမၢၼ်ႈၼႆသေတႃႉ ၵမ်းလိုၼ်းဢမ်ႇလွတ်ႈတင်းသွင်ၾၢႆႇ။ ၸင်ႇၼၼ်လႄႈ ၵူၼ်းၼုမ်ႇၼႂ်းမိူင်းတႆးၵမ်ႈၼမ် ဢွၵ်ႇပၢႆႈယၢၼ်မိူင်းၼမ်။ ဢၼ်ၵိုတ်းဝႆႉၵေႃႈ တႅၵ်ႇပဵၼ်ဝႆႉလၢႆသႅၼ်း။ သႅၼ်းဢၼ်ယွင်ႇမဝ်းၸွမ်းၵဵမ်းၵူႈၸိူဝ်ႉ ၸဵမ်ဢဝ်ၵဵမ်းဢွၼ်ႊလၢႆႊ သလွတ်ႉၵဵမ်း ဢၼ်လႆႈသႂ်ႇငိုၼ်းသေ လဵၼ်ႈၼင်ႇၵၢၼ်တေႃႇလွင်းၵေႃႈမီး ပႃးၸဵမ်ၼႂ်းၵၢၼ်ၸႃးၽႅၼ်ႉၵူၼ်းၼုမ်ႇၶဝ်ႁဵတ်း။ သႅၼ်းၵူၼ်းၼုမ်ႇဢၼ်ၸူမ်ၸွမ်းယႃႈမဝ်းၵမ်ၵေႃႈမီးၼမ်။ သႅၼ်းဢၼ်တိုၵ်ႉယႂ်ႇသုင်ၶိုၼ်ႈမႃးပဵၼ်မၢဝ်ႇပဵၼ်သၢဝ် ဢႃႇယုပႆႇထူၼ်ႈထိုင်ၵႃႈႁိုဝ်သေ ဢဝ်ပၢၼ်မၢဝ်ႇပၢၼ်သၢဝ် လူႉၸွမ်းၵၢၼ်ၵျေႃႇၵၢၼ်မူၼ်ႈၼႂ်းႁၢၼ်ႉ KTV ၵေႃႈမီး။ မိူၼ်ၼင်ႇတီႈမိူင်းၼၢႆး ၸိုင်ႈတႆးပွတ်းၸၢၼ်းၼႆႉၵေႃႈ တေႃႈၼၼ်ႉ ယၢမ်းလဵဝ် ၵူၼ်းသူႇသမ်းၵိၼ်ယႃႈၵေႃႈလိူင်ႇ ၶူဝ်းႁႆႈၶူဝ်းသူၼ် ဢၼ်ဝႆႉၵိုၵ်းထဵင်ႁႆႈထဵင်ၼႃးၵေႃႈ ၵႆႉႁၢႆ။ တေဝႃႈၸႂ်ယႂ်ႇ ႁႂ်ႈပလိၵ်ႈမၢၼ်ႈ တီႉၺွပ်းၵုမ်းၶင် ဢဝ်လိူင်ႈပၼ်ၼႆၵေႃႈ တီႉၺွပ်းလႆႈၵႂႃႇ ဢမ်ႇတၼ်းႁိုင် 4-5 ဝၼ်းၵူၺ်း ၶိုၼ်းပွႆႇပၼ်ၶိုၼ်း။ လိုၼ်းသုတ်း ၶိုၼ်းမႃးပၼ်တၢင်းမႆႈၸႂ်ၵူၼ်းပိုၼ်ႉတီႈၼႆ ၵူၼ်းမိူင်းၼၢႆးလၢတ်ႈ။ လၢႆသိပ်းပီပူၼ်ႉမႃးတႄႉ မိူင်းၼၢႆးၼႆႉ မီးၵူၼ်းသူႇယႃႈလမ်ၼမ်။ ၵၢပ်ႈယၢမ်းလဵဝ်တႄႉ မီးၵူၼ်းၵိၼ်ယႃႈမႃႉၼမ်လိူဝ် ယွၼ်ႉယႃႈမႃႉသိုဝ်ႉငၢႆႈၶၢႆထုၵ်ႇ ၽွင်းၾိင်ႈပိူင်မိူင်းလူႉ ႁၢမ်းၶုၼ်လီ။ မီးငိုၼ်း 1000 ပျႃးၵူၺ်းၵေႃႈ သိုဝ်ႉလႆႈယႃႈမႃႉပဵၼ် 10 မဵတ်ႉပၢႆၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ယႃႈလမ်ၼႆႉ မီးဢႃႈ ၵူၼ်းၵိၼ်ႁၢႆ ၶႂ်ႈႁၢႆမူတ်းဢႃႈ မူတ်းလႄႈ။ သူၼ်ၵေႃႈ ပိူၼ်ႈႁဵတ်းၵၼ်ၼၼ်ႉၼႃႇ ၸူဝ်ႈၶဝ်ႈၵၢပ်ႇၽိူင်ႈမႃးၼႆႉ သူၼ်ယႃႈႁၢႆဢႃႈ ႁၢႆဢႃႈၼႆ ၵူၼ်းၵိၼ်ၵေႃႈ ၸႃႉ မီးၸႃႉၵူၼ်းထဝ်ႈထဝ်ႈၸိူဝ်းၼၼ်ႉၼႆႉ ဢၼ်ၸွႆးဝႆႉ မိူဝ်ႈၵူႈပွၵ်ႈၸိူဝ်းၼၼ်ႉၼႆႉ ၵူၼ်းၼုမ်ႇမိူဝ်ႈလဵဝ်တႄႉ ၶဝ်လႆႈၵိၼ်ယႃႈမႃႉၵၼ်ၼႃႇ။ ဢၼ်လိူဝ်ႁႅင်းၼႆႉ မီးဢၼ်ၸႃႉပႅတ်ႈလၢႆမၼ်းၼၼ်ႉ မိူဝ်းႁိူၼ်းမိူဝ်းယေးၸိူဝ်းၼၼ်ႉ မီးသႅၼ်းၼႃႇ ပေႃးသႅၼ်းၸိူဝ်းၼၼ်ႉၼႆ ၼိုင်ႈၶႅၼ်းၼႃႇ မႃးမေႃလၵ်ႉဢဝ်ၸိူဝ်းၼၼ်ႉၼႃႇ။ ၽွင်းပီၶရိတ်ႉ 2000 လိူဝ်လိူဝ်ၸိူဝ်းၼၼ်ႉတႄႉ ၵမ်ႈၼမ်ႁပ်ႉႁူႉဝႃႈ ယႃႈမႃႉၼႆႉ ၵိၼ်ယဝ်ႉၵႆႉ ၵိၼ်ယဝ်ႉဢမ်ႇႁိူဝ်ႉဢမ်ႇဢူၼ်ႈ ႁဵတ်းၵၢၼ်လႆႈၽႂ်းၶၼ်ၼႆၸိူဝ်းၼႆႉ။ ယႃႈမႃႉၼႆႉ ပေႃးၶႂ်ႈၶိုၼ်းငိုၼ်းမၼ်းတႄႉ ၼႂ်းပၢင်တိုၵ်းလုမ်ႈၾႃႉပွၵ်ႈသွင်ၼၼ်ႉၵေႃႈ သိုၵ်းယင်းဢဝ်ပဵၼ်ယႃႈႁႅင်းတႃႇတေႃႇသူႈ ယူႇလွတ်ႈလႆႈၼႂ်းၵႄႈပၢင်တိုၵ်းမႃးယူႇၼႆ ၼႂ်းဝီႇၶီႇဝိတ်ႉထယႃးၾၢႆႇထႆးလၢတ်ႈဝႆႉၼင်ႇၼႆ။ ၵူၺ်းၵႃႈယၢမ်းလဵဝ်တႄႉ ၵမ်ႈၽွင်ႈၵိၼ်ယႃႈမႃႉ ၼႃးပေႃးႁၢမ်း၊ ၵမ်ႈၽွင်ႈၵိၼ်ၵၢၼ်ပေႃးလူႉ ၼႃးႁိူၼ်းတႅၵ်ႇယၢႆႈ လုၵ်ႈလၢင်းၶၢတ်ႇၵၢၼ်ႁဵၼ်းႁူႉ။ မိူဝ်ႈၼႂ်းပီ 2013 တေႃႇထိုင် 2019 ၸိူဝ်းၼၼ်ႉတႄႉ ပဵၼ်ပၢၼ်လူင်ပွင်ၸိုင်ႈဢၼ်ၵူၼ်းမိူင်းလိူၵ်ႈတင်ႈလႆႈတီႈယူႇဝႆႉလႄႈ ၵူၼ်းႁဵတ်းၵၢၼ်တူင်ႇၵူၼ်းၽွင်းၼၼ်ႉ ပၼ်ႇၵၢၼ်ငၢႆႈငႅမ်ႈလိူဝ်သေငဝ်းလၢႆးမိူဝ်ႈလဵဝ်။ ၵူၼ်းႁဵတ်းၵၢၼ်တူင်ႇၵူၼ်းတီႈမိူင်းၼၢႆးၽွင်းၼၼ်ႉ ၸုတုမ်ၵူၼ်းသူႇသမ်းၵိၼ်ယႃႈလႆႈမွၵ်ႈ 100 ပၢႆၼႆႉသေ သူင်ႇထိုင်ၸုမ်းဢၼ်ဢဝ်ပုၼ်ႈၽွၼ်းတတ်းယိုၼ်ႈယႃႈပၼ်ၼႆ ၵူၼ်းပိုၼ်ႉတီႈလၢတ်ႈ။ ႁူဝ်ပီ 2026 ၼႆႉၵေႃႈ မီးၸုမ်းဢၼ်ဢဝ်ပုၼ်ႈၽွၼ်းတတ်းယိုၼ်ႈယႃႈၼႂ်းပိုၼ်ႉတီႈ မႃးတီႉၺွပ်းဢဝ်ၵူၼ်းသူႇသမ်းၵိၼ်ယႃႈတီႈမိူင်းၼၢႆးၵႂႃႇဢမ်ႇယွမ်း 30 ၵေႃႉၼႆ ၵူၼ်းပိုၼ်ႉတီႈလၢတ်ႈ။ မိူဝ်ႈလဵဝ်တႄႉ ပၢင်ပၼ်တၢင်းႁူႉၵေႃႈ ၵႆၵႆမီးၼိုင်ႈပွၵ်ႈၼိုင်ႈၵမ်း မၼ်းဢမ်ႇတူဝ်ႈထိုင်လႆႈၵူၼ်းသႅၼ်းႁုၼ်ႈမႂ်ႇၵူႈၵေႃႉ။ ၸင်ႇၼၼ်လႄႈ ၵူၼ်းၼုမ်ႇၵေႃႈ ဢွၼ်ၵၼ်ပႆသဵၼ်ႈတၢင်းၽိတ်း လတ်းၸူးလပ်းသိင်ႇမႃးၵမ်းလွႆးလွႆး။ လုၵ်ႈဢွၼ်ႇၼုမ်ႇမၢင်ၸိူဝ်း ပိုၼ်ႉႁူႉၵႅမ်တူဝ်ဢေႇလႄႈ ပၢၼ်သိၵ်ႉႁဵၵ်ႈတႄႇၼႃႈႁိူၼ်းၸဝ်ႈသေ ၶၢတ်ႇၵၢၼ်ႁဵၼ်းၵၢၼ်သွၼ် တႃႇပူၵ်းပွင်ၼႃႈႁိူၼ်းၵေႃႈယၢပ်ႇထႅင်ႈ။ ဢိင်ၼိူဝ်လွင်ႈၵူၼ်းၼုမ်ႇၾိင်ႈယၢမ်ႈလူႉမႃးၼႆႉသေ ၵူၼ်းမိူင်းၼၢႆးၵေႃႉၼိုင်ႈလၢတ်ႈၼႄဝႆႉၼင်ႇၼႆ။ ၼႆဝႃႈမၼ်းဢၼ်ၼၼ်ႉၼႃႇ ၸုမ်းမၢၼ်ႈယိပ်းမိူင်းမႃးၼႃႇ မၼ်းဝၢၼ်ႈမိူင်းယုင်ႈယၢင်ႈၼႆၼႃႇ ၸုမ်းလႂ်ၵေႃႈ ဢမ်ႇပေႃးလႆႈပၼ်ပိုၼ်ႉႁူႉၵူၼ်းၼုမ်ႇၼႃႇ။ မိူဝ်ႈၼၼ်ႉ မိူဝ်ႈပႆႇယိုတ်းဢႃႇၼႃႇၸိူဝ်းၼၼ်ႉ မၼ်းတေၵမ်းၵမ်းမီးပၢင်သွၼ်ၼႃႇ လုၵ်ႈဢွၼ်ႇၼႆႉ ၶိုၼ်ႈပၢင်သွၼ်ၼႃႇ ၸုပ်ႈ လုၵ်ႈဢွၼ်ႇလုၼ်ႈၼွင်ႉႁဝ်းၸိူဝ်းၼႆႉၵွၼ်ႇၼႃႇ ၵူၼ်းပဵၼ်လၢႆ မၼ်းမီးၵႄႇၼႃႇၼႃႇ။ မိူဝ်ႈလဵဝ်ၼႆႉ မၼ်းၶႂ်ႈဝႃႈ လုၵ်ႈဢွၼ်ႇၼႆႉ မၼ်းဢွၼ်ၵၼ်လိူင်ႈၼႃႇ မၼ်းၸုမ်းလႂ် ၸုမ်း NGO ၸိူဝ်းၼႆႉၵေႃႈ ဢမ်ႇၶဝ်ႈမႃးပၼ်ပိုၼ်ႉႁူႉ ၽႂ်ၵေႃႈဢမ်ႇၶဝ်ႈမႃး ဢဝ်ႁဵတ်းၼႆၼၼ်ႉလႄႈ ႁဵတ်းလႆႈလွတ်ႈလွတ်ႈလႅဝ်းလႅဝ်း ႁဵတ်းၼႆယဝ်ႉ ၽႂ်ၵေႃႈဢမ်ႇၶဝ်ႈမႃးပၼ်ပိုၼ်ႉႁူႉၼၼ်ႉလႄႈ။ တႄႉတႄႉ ၵူၼ်းၼုမ်ႇၼႆႉ ပေႃးဝႃႈလႆႈဢဝ်တွၵ်ႇပၼ်ဢွၵ်းၶဝ် သွၼ်ပၼ်ၶဝ်ၼႃႇ တႄႉၵေႃႈ ၶဝ်လႅၵ်ႈလၢႆႈဝႆးၵၼ်ၼႆၼႃႇ ႁဝ်းယၢမ်ႈတူဝ်ထူပ်းမႃးၼႆၼႃႇ မိူဝ်ႈလဵဝ်ၼၼ်ႉၼႃႇ မၼ်းမီးၽႂ်သင်ႇသွၼ်ၼၼ်ႉလႆႈဝႃႈၼႃႇ။ လုၵ်ႈဢွၼ်ႇၵူၼ်းၼုမ်ႇသႅၼ်းႁုၼ်ႈမႂ်ႇၵၢပ်ႈပၢၼ်ၼႆႉ တေႁႂ်ႈၽူႈၵွၼ်းၼႃႈႁိူၼ်း ပေႃႈမႄႈ ၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းယွမ်ႇ သွၼ်ပၼ်ၵူၺ်း ဢမ်ႇၵုမ်ႇထူၼ်ႈလႆႈ။ တၵ်းလူဝ်ႇမီးပိုၼ်ႉတီႈလီလီ ဢၼ်မီးလွင်ႈႁူမ်ႇလူမ်ႈ ဢၼ်ပၼ်တၢင်းဢုၼ်ႇၸႂ်ၶဝ် ၸင်ႇတေဢဝ်ၸႂ်ၵူၼ်းၼုမ်ႇလႆႈ။ တၵ်းလူဝ်ႇမီးပိူင်သွၼ် ဢၼ်ၶိုတ်းလၵ်းၸဵင် ၵၢၼ်ႁဵၼ်းၵၢၼ်သွၼ် ၵၢပ်ႈဝၢၼ်ႈပၢၼ်မိူင်းယၢမ်းလဵဝ် ၸင်ႇတေမူၼ်ႉမႄးလႆႈ ၸၢတ်ႈပၢၼ်ၵူၼ်းၼုမ်ႇ ႁႂ်ႈမေႃလိူၵ်ႈပႆသဵၼ်ႈတၢင်းလီ။ လွင်ႈမုင်ႈမွင်းၼိူဝ်ၵူၼ်းၼုမ်ႇ ႁႂ်ႈပဵၼ်မႃးၽူႈဢွၼ်ႁူဝ်လီၼႆၼၼ်ႉၵေႃႈ တေၸမ်မႃးၼႆ ၵူၼ်းမိူင်းၼၢႆးၵေႃႉၼိုင်ႈလၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ်ဢမ်ႇၼၼ် တေဢမ်ႇလႆႈတိူဝ်ႉလႃးလႃးၼႆႉပဵၼ် ႁူင်းယႃ ႁွင်ႈယႃ ႁူင်းႁဵၼ်း ဝတ်ႉဝႃး ၽႃသိူဝ်ႇ ဢွင်ႈတီႈၵိူဝ်းယမ် သိင်ႇဝႅတ်ႉလွမ်ႉ ဝၢၼ်ႈသူၼ် ႁႆႈၼႃး မၢၵ်ႇၶဝ်ႈတဝ်ႈၼမ်ႉ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ပၢင်တိုၵ်းတီႈၾၢႆၶုၼ်ပၢင်လွင်ႈ ႁိုဝ်မႃးၶၢဝ်းတၢင်း 4 လိူၼ်ပၢႆယဝ်ႉ ပႆႇယဵၼ် ၵူၼ်းပၢႆႈၽေး ဢမ်ႇၸၢင်ႈပွၵ်ႈၶိုၼ်း။ မလေးသျႃး တႄႇၽႅၼ်ၵၢၼ်သွၵ်ႈႁႃၶိုၼ်း ႁိူဝ်းမိၼ်ဢၼ်ႁၢႆၵႂႃႇ မိူဝ်ႈပူၼ်ႉမႃး 11 ပီ။ ၼႂ်းပီ 2025 ၶႅၵ်ႇၼွၵ်ႈမိူင်း ၶဝ်ႈဢႅဝ်ႇလႄႇၼႂ်းမိူင်းထႆး မီးၸမ် 33 လၢၼ်ႉၵေႃႉ။ သိုၵ်းမၢၼ်ႈ ပႆႇယွမ်းပိုတ်ႇပၼ်ၶူဝ်သီႇပေႃႉ ၵူၼ်းမိူင်းယၢပ်ႇၽိုတ်ႇ ဢႃႇႁၢၼ်ၵိၼ်လဵင်ႉတွင်ႉ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။